ၶႃႈၼေႃႈ။ ၽြႃးၼႆႉ ပဵၼ်သမ်ႉဝႃႈ ႁုၼ်ႇႁၢင်ႈၸဝ်ႈႁဝ်းၼႆႉ ၺႃးပူၵ်းၺႃးယၢင်ႇလူႉလႅဝ်ၵႂႃႇသေတႃႉၵေႃႈ တေဝႃႈ ပေႃးမႃးယူႇၼႂ်းတီႈဢၼ် ၵိုင်ႇလႅပ်ႈ ၽၢင်ႁၢင်ႈၶႅမ်ႉၼႆၵေႃႈ ယင်းမီးၽၢင်ႁၢင်ႈတီႈႁၢင်ႈလီၶႃႈၼေႃႈ၊ ပူၵ်းထႃႈတေၵိၼ်ၶႃႈၼေႃႈ။ ၼႆႉၶႃႈၼေႃႈ၊ ဢၼ်ၼႆႉယူႇၼႂ်းမႁႃႇၸေႇတီႇလူင် ၵႃႈတီႈဝတ်ႉတႃႈတွၼ်းၶႃႈၼေႃႈ။ ၼႆႉၶႃႈၼေႃႈ၊ ၽြႃးၵဝ်ႇၵႄႇ မိူၼ်ၸိူင်ႉၽြႃးတၢင်းမိူင်းႁဝ်းၼႆႉ မီးၼမ်ၼႃႇၶႃႈၼေႃႈ။ ၼႆႉပဵၼ်ရုပ်ႈရႁၢၼ်းၶဝ်ၶႃႈၼေႃႈ၊ ရႁၢၼ်းတႃႇ ၼႆႉၶႃႈၼေႃႈ။ ၸိူဝ်းၼႆႉပဵၼ်ၽၢင်ႁၢင်ႈ ၵမ်ႈၼမ်ၼမ် ပဵၼ်ၽြႃးတၢင်းမိူင်းႁဝ်းလၢႆလၢႆၶႃႈၼေႃႈ။ ၽြႃးတၢင်းလၢၼ်ႉၼႃးၵေႃႈမီးၼႆႉ ၼႆႉၶႃႈၼႃႇ။ ဢၼ်ၼႆႉတႄႉၵေႃႈ ၽၢင်ႁၢင်ႈၶုၼ်ၽီတၢင်းမိူင်းႁဝ်းၶႃႈယဝ်ႉၼေႃႈ ၵမ်ႈၼမ်ၼမ် ပေႃးပဵၼ်ၽၢင်ႁၢင်ႈလေႃးပေႇၸိူင်ႉၼႆၶႃႈၼေႃႈ။ မီးၵႃႈမီးၶၼ်ၶႃႈၼေႃႈ ပေႃးယူႇၸွမ်း ပေႃးမႃးဝႆႉတီႈမီးၵႃႈမီးၶၼ်ၶႃႈၼႃႇ တႄႉၵူႈသဵင်ႈၼႆႉၼႃႇ။ တႄႇပေႃးမိူင်းႁဝ်းၼႆႉ ပေႃးဝၼ်းၼႆႉၼႆႉ ၵမ်ႈၼမ်ၼမ် တေဢဝ်ပႅတ်ႈဢဝ်ၼႆႉၼႃႇၼေႃႈ။ တႄႇပေႃးမႃးမီးယူႇတၢင်းၼႆႉၼႆႉ တေမီးၵႃႈမီးၶၼ်ၸိူင်ႉၼႆၶႃႈၼေႃႈ။ ၼႆႉၼေႃႈ ၸေႃႇၸီႇ ဢၼ်ႁဝ်းၵႆႉဝႃႈၼၼ်ႉၼႃႇ တွင်ၸႂ်ဢၼ်ၼၼ်ႉၼႃႇ ၼႆႉၶႃႈ။ ၽြႃးၽၢင်ႁၢင်ႈတၢင်းမိူင်းႁဝ်းၼႆႉ ၼမ်ၼႃႇၶႃႈၼႃႇ။ ၼႆႉပဵၼ်ႁၢင်ႈၶုၼ်ၽီ ၼႆႉၶႃႈ။ ၼႆႉလႆႈၽၢင်ႁၢင်ႈတၢင်းထႆးၵူၺ်းၶႃႈ ၼႆႉလႆႈ ၼႆႉၽၢင်ႁၢင်ႈတၢင်းမိူင်းႁဝ်းၼႆႉ ႁၢင်ႈလီၼႃႇၼႆႉ ၼႆႉၼႃႇ။ ဢေႃႈၶႃႈၼေႃႈ ယူႇတီႈၵၢၼ်လုမ်းလႃးႁၵ်ႉသႃၼၼ်ႉၶႃႈၼေႃႈ တၢင်းႁၢင်ႈလီၼႆႉ မၼ်းမီးၵႃႈၶၼ်ၼႂ်းတူဝ်မၼ်းၸိူင်ႉၼႆၶႃႈၼေႃႈ။ ႁုၼ်ႇႁၢင်ႈၽြႃး ႁၢင်ႈၶူဝ်းၶွင်ၵဝ်ႇၸိူဝ်းၼႆႉၼႆႉ ပဵၼ်တီႈဢၼ်မီးၵႃႈၶၼ်တႄႉတႄႉၼၼ်ႉၶႃႈၼေႃႈ။ ဝၢၼ်ႇဝႃႈ မေႃႈဝႃႈ ၸိူဝ်းၼႆႉၶႃႈၼႃႇ ၶွင်ၵဝ်ႇ ၼႆႉၶႃႈၼႃႇ။ ၸိူဝ်းၼႆႉပဵၼ်ၶူဝ်းၵူႈပွၵ်ႈၼႆႉၶႃႈၼေႃႈ။ မီးၼႂ်းၼႆႉၼႆႉ ပဵၼ်ဢၼ်ပျႃးၼႆႉ ပိူၼ်ႈတၢင်းႁၢင်ႈလီၼႆႉၶႃႈၼေႃႈ။ ၼႆႉၶႃႈ မႂ်ႇသုင်ၶႃႈ။